ယၢမ်ႈၺႃးသြႃႇ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မီးၵဵဝ်ႇမီးၵဵင်းၸိူဝ်းၼႆႉ တၵ်ႉၶႃႈႁိုဝ်။ ၵမ်ႈၽွင်ႈၵေႃႈ ယုမ်ႇဝႃႈ ပေႃးဝႃႈသြႃႇၶဝ်တၵ်ႉၼႆႉ သင်ဝႃႈႁဝ်းဢမ်ႇႁဵတ်းၸွမ်းဢၼ်ၼႆႉ မၼ်းၸၢင်ႈပဵၼ်တႄႉၼႆၶႃႈဝႃႈၼႃႇ။ ၸွင်ႇၸႂ်ႈၶႃႈ၊ မၼ်းပဵၼ်တႄႉၸိူင်ႉၶႃႈ။ ဢၢႆႈၵူၼ်းတီႈယုမ်ႇၸိူင်ႉၼႆၵေႃႈ မၼ်းငိူဝ်ႈဝႃႈငိူဝ်ႈၶႃႈၼေႃႈ၊ ငိူဝ်ႈဝႃႈ မိုၼ်းႁူမိုၼ်းတႃလႆႈၶႃႈၼေႃႈ။ မၼ်းပဵၼ်ထမ်ႇမတႃႇၶွင်ၵူၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းၶၢႆၶွင်ၵေႃႈယဝ်ႉၶႃႈ၊ ပေႃးႁဝ်းလဵပ်ႈၵႂႃႇႁိမ်းၼႃႈလၢၼ်ႉၶဝ်ၼႆ ၶဝ်တိုၼ်းတၵ်ႉႁဝ်းၶႃႈၼေႃႈ။ ၵွပ်ႈသင်လႄႈ ၶဝ်တၵ်ႉႁဝ်းၼႃႇၼႆ ၶဝ်ၶႂ်ႈႁႂ်ႈႁဝ်းသိုဝ်ႉၶွင်ၶဝ်။ သြႃႇမေႃလူၸိူဝ်းၼႆႉၵေႃႈ မိူၼ်ၵၼ်ၶႃႈ။ ၶဝ်ၵေႃႈ လပ်းႁူလပ်းတႃတၵ်ႉၼၼ်ႉလႄႈ၊ မၼ်းပဵၼ်သၽႃႇဝၶွင်ၶဝ်၊ ၶဝ်ၶႂ်ႈလႆႈငိုၼ်းႁဝ်းလႄႈ ၶဝ်တၵ်ႉၶႃႈ။ ၵူၼ်းၸိူဝ်းယုမ်ႇသြႃႇၶဝ်ၼႆႉ ပေႃးဝႃႈၺႃးသြႃႇတၵ်ႉၼႆ သမ်ႉၵူဝ်ၵမ်းၼႆႉၼႃႇ၊ ပေႃးၵူဝ်သမ်ႉတေႁဵတ်းၸွမ်း။ ယႃႇပေၵူဝ်ၶႃႈ။ ၽႂ်မႃးတၵ်ႉသင်ႁဝ်းၵေႃႈ မၼ်းတိုၼ်းပၼ်ၽွၼ်းလီၽွၼ်းႁၢႆႉ တေႃႇတူဝ်ႁဝ်းၶႃႈၼေႃႈ။ ၵွပ်ႈၼၼ် ႁဝ်းလူဝ်ႇလႆႈယုမ်ႇတူဝ်ႁဝ်းၶႃႈ။ ႁဝ်းယႃႇပေၵႂႃႇယုမ်ႇသြႃႇငိူဝ်ႈ သြႃႇငဝ်ႈၸိူဝ်းၼၼ်ႉၶႃႈ။ ၵႃႈပဵၼ်သြႃႇမေႃၽီၵေႃႈယဝ်ႉ၊ မေႃလူၵေႃႈယဝ်ႉ၊ မေႃလၢင်ႈသူင်ႇၽီၶဝ်ၵေႃႈယဝ်ႉၶႃႈၼႃႇ၊ ၼူၵႂႃႇယုမ်ႇၶႃႈ။ ပေႃးဝႃႈႁဝ်းယုမ်ႇၸိူင်ႉၼႆၼႆႉ ႁဝ်းတိုၼ်းတူၵ်းတႅမ်ႇၼႄႈၼွၼ်းၶႃႈ။ တူၵ်းတႅမ်ႇ 100% 1000% ၶႃႈ။ ဢမ်ႇမီးဝၼ်းၶိုၼ်ႈယႂ်ႇၶႃႈ။ ၶႃႈလၢတ်ႈယူႇတႃႇသေႇဝႃႈ ၽႂ်လႂ်ယုမ်ႇသြႃႇမေႃၽီ မေႃလူ မေႃတွၵ်ႇ ၵူၼ်းၵေႃႉၼၼ်ႉ ဢမ်ႇမီးဝၼ်းတေလုတ်ႈပူၼ်ႉတၢင်းတုၵ်ႉလႆႈၶႃႈ။ ၸၢဝ်းၶိူဝ်း ၵူၼ်းၶိူဝ်းလႂ်ၵေႃႈယဝ်ႉ သင်ၸိူဝ်ႉဝႃႈ ယုမ်ႇသြႃႇမေႃၽီ မေႃလူ မေႃတွၵ်ႇၵေႃႉၼႆႉ ၸၢဝ်းၶိူဝ်းၼၼ်ႉ ၵူၼ်းၶိူဝ်းၼၼ်ႉ တူၵ်းတႅမ်ႇၶႃႈ၊ တိုၼ်းတေဢမ်ႇၶိုၼ်ႈယႂ်ႇၶႃႈ။ ၸၢဝ်းၶိူဝ်းလႂ် ၵူၼ်းၶိူဝ်းလႂ် မီးသြႃႇမေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း မႄးၵဵဝ်ႇမႄးၵိင်း မီးၸဝ်ႈပူႇၸဝ်ႈပေႃႈ ၸဝ်ႈမႄႈ ၸဝ်ႈၼၢႆး ၸဝ်ႈယိင်း ၸဝ်ႈၸၢႆး ၸိူဝ်းၼႆႉၼမ်ၵေႃႈ ၵူၼ်းၶိူဝ်းၼၼ်ႉ တူၵ်းတႅမ်ႇၶႃႈ။ ၵူၼ်းၶိူဝ်းၼၼ်ႉ တိုၼ်းၶိုၼ်ႈသုင်ၶႃႈၼေႃႈ။ တူဝ်ဢဝ်တႆးႁဝ်းၶႃႈၼေႃႈ။ ၵႂႃႇတၢင်းလႂ် ၸွၵ်းလႂ် ၸဵင်ႇလႂ်ၵေႃႈ မီးသြႃႇၶႃႈ။ ၼိုင်ႈဝၢၼ်ႈၼႆႉ မီးပဵၼ်သီႇႁႃႈၵေႃႉၶႃႈၼႆႉ သြႃႇၼႆႉ။ ဢၼ်ၼႆႉ ဝူၼ်ႉတူၺ်းဢဝ်ၶႃႈ။ ၵွပ်ႈၼႆလႄႈ တႆးႁဝ်း ၸင်ႇတူၵ်းတႅမ်ႇၶႃႈၼေႃႈ။ ၵွပ်ႈသင်လႄႈ တူၵ်းတႅမ်ႇလႃႇၼႆ ႁဝ်းတေႁဵတ်းသင်ၵေႃႈ တေလႆႈၵႂႃႇၸူးသြႃႇ တူၺ်းပၼ်ဝၼ်းလီယၢမ်းလီသေ ၸင်ႇႁဵတ်းၶႃႈၼေႃႈ။ တေၵႂႃႇတႃႈပႆတၢင်းၵေႃႈ တေလႆႈၸူးသြႃႇၶႃႈ။ ႁဝ်းမီးငိုၼ်းသေ တေႁဵတ်းသင်ၵေႃႈယဝ်ႉ တေလႆႈၵႂႃႇၸူးသြႃႇၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းၸင်ႇတူၵ်းတႅမ်ႇၶႃႈ။ လွင်ႈႁဝ်းတူၵ်းတႅမ်ႇၼႆႉ ပဵၼ်ၵွပ်ႈပိူဝ်ႈႁဝ်းငိူဝ်ႈ လႄႈ ၵွပ်ႈပိူဝ်ႈသြႃႇၼမ် ၸိူင်ႉၼႆၶႃႈၼေႃႈ။ သြႃႇၸိူဝ်းၼႆႉ ဢမ်ႇၸွႆႈႁႂ်ႈၶိုၼ်ႈယႂ်ႇလႆႈၶႃႈ။ သင်ၸိူဝ်ႉဝႃႈ ၶဝ်ၸွႆႈလႆႈပေႃးၼႆ ၶႃႈယၢမ်ႈလၢတ်ႈမႃးလၢႆၵေႃႉၶႃႈၼႃႇ။ သြႃႇတႆႈတဵၼ်းတႆႈဢၢင်း မေႃၽီ မေႃလူ မေႃတွၵ်ႇၸိူဝ်းၼႆႉ ၵူၼ်းၶၢႆလၵ်ႉသွင်ႇ ၶွင်လီၶွင်ၵတ်းၸိူဝ်းၼႆႉ ၶႃႈယၢမ်ႈလၢတ်ႈၶဝ်မႃးလၢႆၵေႃႉၶႃႈ။ ႁဵတ်းသင်လႄႈ ၶွင်လီၶွင်ၵတ်းၶွင်သူၼၼ်ႉ သူသမ်ႉၵႂႃႇပၼ်သိုၵ်းၶဝ်သႂ်ႇ ႁႂ်ႈၶဝ်တိုၵ်းဢဝ်ဝၢၼ်ႈမိူင်း။ ၵူၼ်းလၢတ်ႈလွင်ႈၸိူဝ်းၼႆႉ ၶဝ်ႁၢႆသႅပ်းၶႃႈ။ သြႃႇမေႃၽီ မေႃလူ မေႃတွၵ်ႇ ဢၼ်ၶဝ်ဝႃႈၵတ်းၼႃႇၶႅၼ်ႇၼႃႇၼႆၵေႃႈ ပေႃးဢဝ်လွင်ႈၼႆႉၵႂႃႇဝၢင်းၶဝ်ၼႆ ငဵပ်ႈသႅပ်း မိူၼ်ၵူၼ်းတၢႆၶႃႈၼေႃႈ။ ၸၢင်ႈလၢတ်ႈဢွၵ်ႇႁႂ်ႈၶေႃႈၶႃႈ။ ၵူၺ်းၵႃႈ ဢၼ်ၶဝ်ပေႉၵိၼ်ဢၼ်ၼႆႉတႄႉ ပေႉၵိၼ်ၵူၼ်းငိူဝ်ႈၶႃႈၼေႃႈ။ ၵူၼ်းငိူဝ်ႈ မိူၼ်ၸိူင်ႉၼင်ႇ ၵူၼ်းယုမ်ႇၶဝ်ၼၼ်ႉလႄႈ ၸိူင်ႉၼၼ်လႄႈ ၶဝ်လႆႈတဵၵ်းၵူၼ်းၸိူင်ႉၼႆၵူၺ်း။ မိူဝ်ႈလႂ်မီးၵူၼ်းငိူဝ်ႈၼမ် သြႃႇၸိူဝ်းၼႆႉ ၶဝ်ၵေႃႈတေမၢၵ်ႈမီးၼမ်ၶႃႈ။ ၵေႃႈတူၺ်းၶႃႈၼေႃႈ၊ သြႃႇၵေႃႉလႂ်ၵေႃႈယဝ်ႉ ၵႃးလမ်းၼိုင်ႈယဝ်ႉလမ်းၼိုင်ႈၶႃႈၼႆႉ။ ပေႃးဝႃႈသူဢမ်ႇယုမ်ႇၵေႃႈ တူၺ်းၶႃႈလႃႈ။ ၽူႈပဵၼ်ၵူၼ်းၸၢႆးသြႃႇ ပေႃႈသြႃႇၼႆႉၵေႃႈ မီးၵေႃႉၼိုင်ႈယဝ်ႉၵေႃႉၼိုင်ႈၶႃႈၼႆႉ။ ၵမ်ႈၽွင်ႈမီးမေးယူႇၵေႃႈ ပတ်းမီးၼွႆႉမီးၼၢင်းၵႂႃႇတိၵ်းတိၵ်းၶႃႈၼေႃႈ။ သြႃႇမၢင်ၵေႃႉၼႆႉ မီးမေးပဵၼ်လၢႆၵေႃႉၶႃႈ။ ၵွပ်ႈၼၼ်လႄႈ သူယႃႇပေငိူဝ်ႈသေယုမ်ႇသြႃႇၶႃႈ။ သူယႃႇပေယုမ်ႇဝႃႈ သြႃႇတင်းသဵင်ႈတင်းလၢႆ တေၸွႆႈသူလႆႈၶႃႈ။ ဢမ်ႇမီးၶႃႈ။ တူဝ်သူၵူၺ်းၶႃႈၼေႃႈ ဢၼ်တေၸွႆႈတူဝ်သူၶိုၼ်းၶႃႈ။ ဢၼ်ၶႃႈလၢတ်ႈယူႇၼႆႉၼႆႉ ၶႃႈဢမ်ႇလႆႈၸင်းၽႂ်ၶႃႈၼေႃႈ။ ၶႃႈဢဝ်လွင်ႈထုၵ်ႇမႅၼ်ႈမႃးယိုၼ်ႈပၼ်ပီႈၼွင်ႉၶဝ် ႁႂ်ႈမေႃထတ်းထွင် ႁႂ်ႈမေႃဝူၼ်ႉသေ ဢဝ်မႃးပဵၼ်တွၼ်ႈသွၼ်ၸဝ်ႈၵဝ်ႇၶႃႈ။ ယႃႇပေယုမ်ႇၽိတ်းၶႃႈ။ ယႃႇပေယုမ်ႇၽႂ်ငၢႆႈငၢႆႈၶႃႈ။ ႁႂ်ႈယုမ်ႇတူဝ်ၸဝ်ႈၵဝ်ႇၶႃႈ။ ႁႂ်ႈယုမ်ႇတၢင်းႁဵတ်းၶွင်ၸဝ်ႈၵဝ်ႇၶႃႈ။ သင်ၸိူဝ်ႉဝႃႈ ၸဝ်ႈၵဝ်ႇႁဵတ်းလီ ၸဝ်ႈၵဝ်ႇၵေႃႈတေလႆႈလွင်ႈလီ။ သင်ၸိူဝ်ႉၸဝ်ႈၵဝ်ႇႁဵတ်းလွင်ႈႁၢႆႉ ၸဝ်ႈၵဝ်ႇၵေႃႈတေလႆႈလွင်ႈႁၢႆႉၶႃႈ။ သင်ၸိူဝ်ႉႁဝ်းႁဵတ်းလွင်ႈႁၢႆႉသေ ႁဝ်း ႁဝ်းသမ်ႉလႆႈႁပ်ႉဢဝ်ၽွၼ်းႁၢႆႉၶွင်တၢင်းႁဵတ်းႁဝ်းၼၼ်ႉ ဢၼ်ၼၼ်ႉမၼ်းၵေႃႈသၢင်ႇထုၵ်ႇယဝ်ႉၶႃႈ။ ႁဝ်းႁဵတ်းလွင်ႈႁၢႆႉသေ ႁဝ်းသမ်ႉၶိုၼ်းလႆႈႁပ်ႉဢဝ်ၽွၼ်းႁၢႆႉၶွင်တၢင်းႁဵတ်းႁဝ်းၼၼ်ႉ။ မိူဝ်ႈႁဝ်းႁဵတ်းလွင်ႈႁၢႆႉသေ ႁဝ်းသမ်ႉဢမ်ႇယွမ်းႁပ်ႉဝႃႈႁဝ်းႁဵတ်းလွင်ႈႁၢႆႉ၊ မိူဝ်ႈႁဝ်းလႆႈထူပ်းလွင်ႈႁၢႆႉယဝ်ႉ ႁဝ်းသမ်ႉၵႂႃႇပိုင်ႈသြႃႇ မေးပၼ်ၵျူဝ်ႇပၼ်ၵိင်းႁဝ်းၼႆႉ မၼ်းၵေႃႈမႅၼ်ႈတၢင်းၵူဝ်သြႃႇၸိူဝ်းၼၼ်ႉ လီလီၶႃႈ။ ၵွပ်ႈပိူဝ်ႈႁဝ်းႁဵတ်းလွင်ႈႁၢႆႉသေ ႁဝ်းဢမ်ႇယွမ်းႁပ်ႉလွင်ႈႁဝ်းႁဵတ်းၽိတ်းၸိူဝ်းၼၼ်ႉ။ ၵွပ်ႈလွင်ႈၼႆႉလႄႈ သူပဵၼ်ၵူၼ်းယူႇသေတႃႉ ၵူၺ်းၵႃႈသူဢမ်ႇယွမ်းႁပ်ႉလွင်ႈၵူၼ်းၶႃႈၼေႃႈ။ သူပဵၼ်ၵူၼ်းယူႇသေတႃႉ သူဢမ်ႇယွမ်းႁပ်ႉလွင်ႈထုၵ်ႇမႅၼ်ႈၶႃႈ။ လွင်ႈထုၵ်ႇမႅၼ်ႈဢၼ်ဝႃႈၼႆႉၵူၺ်း ဢၼ်တေႁဵတ်းႁႂ်ႈသူပူၼ်ႉလွတ်ႈတၢင်းတုၵ်ႉၶလႆႈၶႃႈ။ ၵွပ်ႈၼၼ် သူၵေႃႈယုမ်ႇသြႃႇ မေႃၽီ မေႃလူ မေႃတွၵ်ႇၼႆႉ သူယိင်ႈၶႅၼ်းတေမီးတၢင်းၽိတ်းၼမ်မႃးၶႃႈ။ ၽိတ်းၸိူင်ႉႁိုဝ်လႃႇၼႆ သူမီးတၢင်းယုမ်ႇၽိတ်းၶႃႈ။ ပေႃးသူမီးတၢင်းယုမ်ႇၽိတ်း သူတေဝူၼ်ႉၽိတ်းၶႃႈ။ ပေႃးဝူၼ်ႉၽိတ်းၵေႃႈတေႁဵတ်းၽိတ်းၶႃႈ။ ပေႃးႁဵတ်းၽိတ်းၵေႃႈ ဢမ်ႇႁူႉၼႃႇ မၼ်းၵေႃႈၽိတ်းၵႂႃႇတိၵ်းတိၵ်းၼၼ်ႉလႄႈၼေႃႈ။ ပေႃးၽိတ်းၵႂႃႇတိၵ်းတိၵ်းၼႆၵေႃႈ ဝူတ်ႈၵၢမ်ႇ ဢၼ်သူတေလႆႈၶၢမ်ႇၼၼ်ႉၵေႃႈ မၼ်းၵေႃႈၼမ်မႃးတိၵ်းတိၵ်းသေ မၼ်းတေႁဵတ်းႁႂ်ႈသူၼၼ်ႉ ၸူမ်ယူႇၼႂ်းတၢင်းတုၵ်ႉၼၼ်ႉသေ ဢမ်ႇမီးဝၼ်းတေႁၼ်တီႈလႅင်းဢွၵ်ႇပူၼ်ႉတၢင်းတုၵ်ႉၼၼ်ႉလႆႈၶႃႈ။ ဢူၼ်ႈၶႃႈၼေႃႈ။ ၵွပ်ႈၼၼ် လွင်ႈသြႃႇ မေႃၽီ မေႃလူ မေႃတွၵ်ႇ မေႃတႆႈတဵၼ်းတႆႈဢၢင်းသေၼႆႉ သူယႃႇပေငိူဝ်ႈသေယုမ်ႇၶႃႈ။ ႁႂ်ႈသူမီးသတိ ဢဝ်လွင်ႈထုၵ်ႇမႅၼ်ႈ ယူႇၸွမ်းလွင်ႈထုၵ်ႇမႅၼ်ႈ ယူႇၸွမ်းလွင်ႈပဵၼ်တႄႉ။ ႁဝ်းႁဵတ်းၽိတ်း ႁဝ်းၵေႃႈႁႂ်ႈယွမ်းႁပ်ႉဝႃႈႁဝ်းၽိတ်းသေ မိူဝ်ႈလွင်ႈဢမ်ႇလီ ဢၼ်ႁဝ်းလႆႈထူပ်းလႆႈၺႃးယူႇၸိူဝ်းၼၼ်ႉ မႃးတီႈတူဝ်ႁဝ်းၶိုၼ်း ႁဝ်းလႆႈထူပ်းၺႃးလွင်ႈဢၼ်ဢမ်ႇလီၸိူဝ်းၼၼ်ႉၶိုၼ်းၼႆၵေႃႈ ႁႂ်ႈႁဝ်းယွမ်းႁပ်ႉဝႃႈ မိူဝ်ႈပွၵ်ႈၼိုင်ႈ ႁဝ်းယၢမ်ႈႁဵတ်းၽိတ်းလႄႈ မႃးယၢမ်းလဵဝ်ၼႆႉ ႁဝ်းၸင်ႇလႆႈၶၢမ်ႇဢဝ်ၽွၼ်းႁၢႆႉၶွင်တၢင်းႁဵတ်းၶွင်ႁဝ်းၼၼ်ႉ ႁႂ်ႈႁဝ်းယွမ်းႁပ်ႉၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းဢမ်ႇယွမ်းႁပ်ႉသေ ႁဝ်းလႆႈၶၢမ်ႇတၢင်းတုၵ်ႉၶ ၵူႈသၢမ်သႅၼ်ပိူင်ယဝ်ႉၼႆ ႁဝ်းဢမ်ႇယွမ်းႁပ်ႉလွင်ႈပဵၼ်တႄႉမၼ်းသေ သမ်ႉၵႂႃႇပိုင်ႈသြႃႇၼႆ သူသုမ်းငိုၼ်းသုမ်းတွင်းသူၵူၺ်းၶႃႈ။ သူၶၢႆႁိူၼ်းၶၢႆယေး ၶၢႆၼႃး ၶၢႆလူတ်ႉၶၢႆၵႃး သူပၼ်သြႃႇၵေႃႈ တၢင်းတုၵ်ႉၶသူဢမ်ႇယွမ်းလူင်းၶႃႈ။ လိူဝ်သေဝႃႈ သူယွမ်းႁပ်ႉလွင်ႈပဵၼ်တႄႉမၼ်းသေ ယူႇၸွမ်းတၢင်းတုၵ်ႉၶၼၼ်ႉ ႁႂ်ႈထုၵ်ႇမႅၼ်ႈၼႆၵူၺ်းၵေႃႈ သူတေပူၼ်ႉတၢင်းတုၵ်ႉၶၵႂႃႇလွႆးလွႆးၶႃႈၼေႃႈ။ ဢၼ်ၼႆႉၶႃႈမႃးပၼ်သတိသူၸဝ်ႈၶႃႈၼေႃႈ။ ယႃႇပေငိူဝ်ႈသေယုမ်ႇသြႃႇ မေႃလူ မေႃတႆႈတဵၼ်းတႆႈဢၢင်း ၸိူဝ်းၼၼ်ႉလႃးလႃးၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။